မႂ်ႇသုင်ၶႃႈ ၼႆႉၵေႃႈပဵၼ် EP 2 တွၼ်ႈ 2 ဢၼ်ၶႃႈၶဝ်လႆႈမႃးလႄႇပွႆးမွၵ်ႇမႆႉၶၢဝ်းၵတ်း တီႈၵဵင်းမႂ်ႇ ၸိုင်ႈထႆးၼႆႉၶႃႈ။ ငၢၼ်းမုၼ်သၼေႇၼႆႉၶႃႈ ဢၼ်ၼႆႉယူႇၽၢႆႇလင်သႃရၵၢင်ၵဵင်းမႂ်ႇၼႆႉၶႃႈ။ တီႈၼႆႈၵေႃႈမီးတၢင်းႁၢင်ႈလီတင်းၼမ်တင်းလၢႆတႄႉၼႆႉၶႃႈ။ ဢၼ်ၼႆႉပဵၼ်ၵူၼ်းလဵၵ်းၶႃႈၼေႃႈ ပႂ်ႉယူႇတၢင်းၶဝ်ႈၽၵ်းတူၼႆႉၶႃႈ။ ဢၼ်ၼႆႉၵေႃႈပဵၼ်တီႈတၢင်းၼႂ်းသူၼ်ၼႆႉၶႃႈ။ တီႈၼႆႈတႄႉ တေဢမ်ႇပေႃးမီးၾႆးၼမ်ၶႃႈၼေႃႈ။ ၵူၺ်းၵႃႈပဵၼ်မွၵ်ႇမႆႉဢၼ်တႄႉတႄႉမၼ်းၼႆႉၶႃႈ။ တီႈဢၼ်ပီႈၼွင်ႉဢူၺ်းၵေႃႉၶႃႈလႆႈႁၼ်ယူႇၼႆႉၼႆႉ ပေႃးၶဝ်ႈမႃးတၢင်းၼႃႈၽၵ်းတူသူၼ်ၶႃႈၼေႃႈ ပေႃးၶႃႈမႃးၽၢႆႇၶႂႃၼႆႉ တေပဵၼ်တၢင်းၼႆႉယဝ်ႉၶႃႈ။ တေပဵၼ်တီႈဢၼ်ပီႈၼွင်ႉဢူၺ်းၵေႃႉၶႃႈလႆႈႁၼ်ယူႇယၢမ်းလဵဝ်ၼႆႉၼႆႉၶႃႈ။ ႁၢင်ႈလီတႄႉတႄႉၼႆႉၶႃႈ။ ဢၼ်ၼႆႉတေပဵၼ်ၾႆးၼေႃႈ ႁၢင်ႈလီတႄႉၼႆႉၶႃႈ။ တၢင်းပုၼ်ႉတေပဵၼ်ၼွင်ၼမ်ႉၶႃႈၼေႃႈ ၼႆႉၶႃႈ။ ႁၢင်ႈလီတႄႉၶႃႈ။ မႃးၶႃႈ ႁဝ်းၶႃႈၵႂႃႇလႄႇတူၺ်းၸွမ်းၵၼ်ၼႆႉၶႃႈ။ တီႈၼႆႈသမ်ႉ ပေႃးဝႃႈႁဝ်းၶႃႈၶဝ်ႈမႃးၽၵ်းတူၶႃႈၼေႃႈ ယူႇၽၢႆႇသၢႆႉၼႆႉၶႃႈ။ တီႈၼႆႈသမ်ႉ ၵမ်ႈပႃႈၼမ် ဢဝ်ၾႆးတႅင်ႇပဵၼ်မွၵ်ႇမႆႉၼႆႉၶႃႈၼေႃႈ။ ၼႆႉၵေႃႈႁၢင်ႈလီတႄႉတႄႉၼႆႉၶႃႈၼေႃႈ ႁၢင်ႈလီတႄႉၶႃႈ။ ၵေႃႈမႃးႁၼ်ၵၼ်ၼႆႉၼႆႉ ပေႃးပၢင်ႁူပၢင်တႃၵႂႃႇမူတ်းၶႃႈၼႆႉ။ ဢၼ်ၼႆႉသမ်ႉပဵၼ်တီႈၼႂ်းၼွင်ၼမ်ႉၼႆႉၶႃႈၼေႃႈ ပဵၼ်ၾႆးသေဢွၵ်ႇမႃးပဵၼ်မွၵ်ႇမႆႉၸိူင်ႉၼႆၼႆႉၶႃႈ။ လႄႈတေမီးၸုတ်ႇမူၵ်ႇတႅၵ်ႇလႂ်ၸိူင်ႉၼႆ ႁႂ်ႈမၼ်းႁၢင်ႈလီၼႆႉၶႃႈ။ ဢၼ်ၼႆႉၵေႃႈ လႆႈဝႃႈႁၢင်ႈလီတႄႉတႄႉၼႆႉၶႃႈၼေႃႈ။ ၵမ်ႈပႃႈၼမ်တေမီးၼွၵ်ႈမိူင်းၼႆႉၶႃႈ မိူင်းသိင်ႇၵႃႇပူဝ်ႇလႂ် လႄႈ ႁွင်ႇၵွင်ႇလႂ်ၸိူင်ႉၼႆၼႆႉၶႃႈ တီႈဢၼ်ၼႄမဵဝ်းၼႆႉၶႃႈၼေႃႈ။ ၵူၺ်းၵႃႈ ပေႃးမႃးတီႈၼႆႈၼႆႉ တေလႆႈႁၼ်ၸိူင်ႉၼႆၼႆႉၶႃႈ။ ပေႃးမႃးပွႆးမွၵ်ႇမႆႉဢၼ်ၼႆႉၶႃႈၼေႃႈ ဝၼ်းထီႉ 1 ၼႆႉၶႃႈ လႆႈသဵင်ၵႃႈၶဝ်ႈမၼ်းၼႆႉၶႃႈ။